ပီႈယၢႆးပိူၼ်ႈ။ ၼႆႉ ႁဵတ်းၼမ်ႉၶဝ်ႈသဵၼ်ႈၶဝ်ၼႆႉ။ ဢဝ် ယႃႇပေႁဵတ်း။ ၼမ်ႉၶဝ်ႈသဵၼ်ႈပႃ။ ပႃၼႆႉ ၵမ်းတႄႉႁွႆႈဢႃႈ ပႃၼႆႉၼႃႇ။ ပႃၵေႃႈပႃ ပႃပေႃႇမႂ်ႇ ပႃပေႃႇမႂ်ႇၶႃႈ။ ဢၼ်ၼႆႉပဵၼ်ၽၵ်းမီႇ ၶူဝ်ႈၽၵ်းမီႇ မီႇဢွၵ်ႇသႅင်ဢွင်ႇၶႃႈၼႆႉ။ ဢဝ်ၸိူင်ႉၼႆ ယိူင်ႈမိၼ်းၶႃႈ။ ႁေး ဢဝ်လူင်းပႆၶၢင်ႈၶူဝ်ႈ ၶူဝ်ႈၼႆႉၼေႃႈ။ ဢၼ်ၼႆႉႁဵတ်းပဵၼ် ႁဵတ်းလဵင်ႉၼႃႇ ပွႆႇ ႁွႆႈ ဢဝ်ပဵၼ်ႁွင်ႉပွႆႇၶႃႈ ဢမ်ႇၸႂ်ႈၼေႃႈ။ ဢၢပ်ႇလိူၼ် ဢၢပ်ႇလိူၼ်လၢၼ်။ ဢၢပ်ႇလိူၼ် ၼဝ်ႈလူး ဢၢပ်ႇလိူၼ်လၢၼ် ႁႃႉ ဢူဝ်ႈ ၼဝ်ႈႁီႈမႃးယဝ်ႉၼႃႇ။ ၶူဝ်ႈၽၵ်းမီႇၵွၼ်ႇ ဢၼ်ၼႆႉႁဵတ်းၼမ်ႉၶဝ်ႈသဵၼ်ႈၵွၼ်ႇ။ ဢေႃႈ ဢၼ်ၼႆႉ ၶူဝ်ႈၽၵ်းမီႇႁွမ်ၵွၼ်ႇၼႃႇ။ ၼမ်ႉဢၼ်ၼၼ်ႉ ၼမ်ႉထူဝ်ႇၼဝ်ႈ ထူဝ်ႇၼဝ်ႈ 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 ပေႃႈမႄႈမႃးၼႆႉ။ မႃး မႃး ဢဝ် ၼမ်ႉလႅင် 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 ပၼ်ႇႁွမ်ၼႆႉၵွၼ်ႇၼေႃႈ။ ဢဝ်ပၼ်ႇႁွမ်ၼႆႉၶႃႈ ပၼ်ႇၼႆႉၼႃႇ။ ပၼ်ႇႁွမ်ၵေႃႈၼႃႇ တႄႉ။ ၼိူဝ်ႉပႃ ပႃတူမ်ႈ ၼိူဝ်ႉလၢႆလၢႆ ၼိူဝ်ႉ ၼိူဝ်ႉ။ ၼမ်ႉထူဝ်ႇၼဝ်ႈ။ ဢေႃႈ ၼိူဝ်ႉပႃ ၼိူဝ်ႉပႃၶႃႈ။ ဢဝ်ၶဝ်ႈမီႇၵႃႈလၢင်ႉလူင်းၵႂႃႇ ၵေႃႈႁၼ်ၶဝ်ႈမီႇၶၢဝ်ၼႆႉလႄႈ။ ၼမ်ႉမႄႈၼႆႉ ႁူဝ်ၼႆႉ။ ပွင်ႇဢမ်ႇယႃႉၵွၼ်းလဵဝ်ၼႃႇ လႄႈ ဢၼ်ၼၼ်ႉမီးၼႂ်းၵွၼ်းၼႃႇ။ လႅင်း ၵၢင်ယႂ်ႇယူႇ။ ၵၢင်ၵၢင်မီးသႂ်ႇမူတ်းဢႃႈ။ ၵမ်း ႁဝ်းဢဝ်သႂ်ႇၼႂ်းမေႃႈၼၼ်ႉ ၵမ်း ဢဝ်ၼမ်ႉမႆႈၵေႃႈလႆႈယူႇၵေႃႈ လီၼႃႇ။ ၸင်ႇတေၵူတ်ႇဢႃႈ ဝႆႉတင်ႈၼႂ်း တင်ႈၵႃႈၼႆႉ။ ၶူဝ်းဝႆႉလႃႈ ၶူဝ်းဝႆႉလႃႈ တင်ႈၼမ်ႉၽူၼ်ႉၵေႃႈသႂ်ႇဝႆႉယူႇၼေႃႈ။ တၵ်းသႂ်ႇ တၵ်းသႂ်ႇ ၼမ်ႉဝႆႉ။ ၵေႃႈ ဝၼ်းၼိုင်ႈ ဝၼ်း ၽုၼ်ႉၼႆႉ လႅင်း ၵေႃႈဝႃႈ ၶႃႈဝႃႈ ၽုၼ်ႉၼႆႉ လုၵ်ႈ ၼွင်ႉၵဵဝ်ႇ ၼွင်ႉၵဵဝ်ႇၶႃႈ ၽူဝ်မေးဝႆႉ သႂ်ႇၼႂ်းၼမ်ႉမေႃႈၶႃႈ။ မၼ်းဝူၼ်ႉမီးၶႃႈလႃႈ မၼ်းလႆႈမူတ်းယဝ်ႉလုၵ်ႈ။ ၸႂ်ႈ ဢၼ်ယူႇတၢင်းတၢင်း ဝၼ်းၼၼ်ႉ တၢင်းတၢင်း။ ဢေႃႈ။ ၼႆႉ ပီႈဢၢႆႈၶႃႈၼႆႉ။ ၶူဝ်းၼိူဝ်ႉပႃၼႆႉ သလူဝ်းမိုဝ်းသျိၼ်ႇ ၶူဝ်းၼိူဝ်ႉ ၵၼ်ၵႂႃႇၸူမ်းဢႃႈ။ ၶႃႈ ဢၼ်ၽွၵ်ႈၶူဝ်းႁူဝ်ယူႇၼေႃႈ။ ထူဝ်းဝႃႈ ထၢင်ႇၼင်ႇပၵတိဝႆႉၼႃႇ။ ၽွၵ်ႈၶူဝ်းႁူဝ်ယူႇ ၶိုၼ်းၶႃႈသုၵ်း။ ၵူဝ်မွင်းလမ်ၶဝ်ၼႆႉ ၸႂ်ႉ ဝိထီး ၸႂ်ႉႁႃႉ တဝ်ႈ တဝ်ႈ တႃႇ တဝ်ႈ ႁိုဝ် ၶီႈထဝ်ႈ။ ၶူဝ်ႈယၢင်ႇၼေႃႈ ၶူဝ်ႈၶဝ်ႈမီႇ ႁွမ်လီဢႃႈ။ ၶဵမ် တၢင်းၶႆႈၵေႃႈ ထၢႆႇပႅပ်ႇ သလူဝ်းမူဝ်းသျိၼ်း။ သလူဝ်း တႄႉ ၼမ်ႉၼႆႉ တင်ႈလိူတ်ႇဝႆႉၶႃႈၼႃႈ။ ဢဝ်ဢၼ်တီႈႁဝ်းၶူဝ်ႈဝႆႉမႃးသႂ်ႇ ဢေႃႈ ၼႆႉ ၼႆႉ မၼ်းလႆႈထုၵ်ႇလူး။ လႄႈ မီးၼိူဝ်ႉပႃ ၼမ်ႉမီႇ။ ၵေႃႈ ယူႇတေႃႇမႃးပီႈဢွင်ႇ ၼေႃႈ ၼမ်ႉမႆႈၼေႃႈ မႃးပဵၼ်ၸူမ်း။ ၽူႈလုၵ်ႈၵေႃႈလွတ်ႈ။ ႁွမ်ၼႆႉၸႂ်ႈ။ ဢၼ်ၼႆႉ ၶူဝ်ႈႁွမ်ၼၼ်ႉ သႂ်ႇၸႂ်ၼေႃႈ။ ၼႆႉပဵၼ်ၼိူဝ်ႉပႃလႄႈ ၽၵ်းမီႇ တီႈႁဝ်းၶူဝ်ႈဝႆႉၼႃႇ။ ဢဝ်ဝႆႉၼႂ်းၵၢင်ဢႃႈၼႃႇ ဝႆႉၼႂ်းၵၢင်ဢႃႈ။ ၵိၼ်လၢႆးၶွင်ႁွမ်ၶႅၵ်ႇၼႆႉၼႃႇ။ မၼ်း ၶဝ်မႃးဢဝ်ၵၢၼ်ၼႆႉ ဢွၵ်ႇမႃးထဵင်ၼႆႉ ဝႃႈတေလဵင်ႉၶဝ်ႈၸီႇလႄႈ ၶၼ်ၼိုင်ႈၵေႃႈ ၶဝ်မႃးပႆၼႃႇ ၶဝ်ႁဝ်းၵႂႃႇမႃးၶူဝ်းမႃး ဝၼ်းၼႆႉ မႃးပဵၼ်ၸဝ်ႈ တႃႇၶႃႈမႃးထၢမ် ၶိုၼ်းလႄႈ မၼ်းဢမ်ႇမွၵ်ႇၶႃႈ ၶဝ်ဝႃႈ မဵဝ်း မိူဝ်ႈဝႃးမၼ်း ၸႂ်ႈၶႃႈ ၸႂ်ႈၶႃႈ မႃးလေႃႇၼႆဝႃႈ မဵဝ်းမၼ်း မၼ်းလႄႈဝႃႈ ႁႃႉ ၵေႃႈလႆႈၼွၼ်းတဵင်ႈၶိုၼ်းမႃး ၶဝ်ႈတႃ ၼႃႇ ၼႆႉလႄႈ ၼမ်ႉငဵဝ်ႈၼေႃႈ သူမ်ႈၼမ်ႉမႃး ဢေႃႈ ၶဝ်ႈတူမ်ႈသႂ်ႇၼၼ်ႉ တၵ်းၼမ်ႉၼၼ်ႉ ၼၼ်ႉမႃးသႂ်ႇ ၼမ်ႉၶူၼ်ႉၼၼ်ႉ ၼမ်ႉၶူၼ်ႉၼၼ်ႉ မၢၵ်ႇၶိူဝ်သူမ်ႈ မၢၵ်ႇၶိူဝ်တဵတ်ႈၼႃႇႁႃႉ ဢဝ်မၢၵ်ႇၶိူဝ်သူမ်ႈ ၼႂ်းပၢႆးၼႆႉ ဢေႃႈ ၼမ်ႉ တၢင်းတေႃႇ တိတ်းထၢင်ႁႃႉ ၸၢႆးမူၼ်း တၢင်းတေႃႇ တၢင်းပႃ တၢင်းၵႃႈထႅင်ႈ တၢင်းၼႃႈ လုင်းၼၼ်ႉၼႃႇ ၵႂႃႇလုင်းတီႈသႂ်ႇၵၢပ်ႈၼႆႉ ၶႅမ်ႉၼႃႇ သႂ်ႇယၢင်ႇၵေႃႈမႆႈ သႂ်ႇသူတ်းသူတ်းလႄႈၼႃႇၶႃႈ သႂ်ႇၼိူဝ်သူတ်းသူတ်းလႄႈၶႃႈ ၶႅမ်ႉၼႃႇ ၼၼ်ႉၼေႃႈ ၵမ်ႈၽွင်ႈ ၽၼ်းဢီႇပိူၼ်ႈ ပေႃးႁတ်းသႂ်ႇၼမ်မႃးၵမ်း ႁႃႉ ၼႆႉပဵၼ်ၽၵ်းၵီႈၶႃႈ ၽၵ်းၵီႈ သွႆးၽၵ်းၵီႈ ဢူဝ်းႁူဝ် ယႂ်ႇၼႃႇၼႆႉၶႃႈ။ သႂ်ႇၵၼ်ၼႃႇ။ သႂ်ႇၵေႃႈထူၺ်ႈၼႃႇ။ ၵူၼ်းသႂ်ႇႁဝ်း ဢႅပ်ႇၶႂ်ႈလပ်းၼႆ။ လွၼ်ႉၼၼ်ႉ ပေႃးသႂ်ႇၼမ်ႉၵေႃႈ ၵေႃႈမႄႈတေၵႂႃႇသႂ်ႇၼမ်ႉၶႃႈ။ ၼႆႉၶႃႈ ၼမ်ႉ။ မႆႈယၢၵ်ႇႁႂ်ႈသႂ်ႇၶႃႈ ႁွမ်ၼမ်ႉၶႃႈ။ ႁွမ် ႁွမ်ၼႃႇ။ ၵေႃႈၼွင်ႉၼၼ်ႉ ထၢမ်မႃးၵႂႃႇၼမ်ႉၼၢင်းဝႃႈ။ ၽဵတ်းလူး ၽဵတ်းဢႃႈ။ ၼၢင်းၼၢင်းၶႂ်ႈၵိၼ်ၼႆႁိုဝ်။ ဢဝ်ၵႂႃႇလႆႈၶႅၼ်း ၼႆႉၶႃႈ။ ၵမ်းၼႆႉ ႁဝ်းၵေႃႈ တေၵႂႃႇသႂ်ႇၽၵ်းၼၼ်ႉၶႃႈၼေႃႈ။ ၼႆႉၶႃႈ ၼႆႉၵေႃႈ ၽၵ်းၵၢတ်ႇလူင် ၽၵ်းၵီႈ ၼွင်ႉၼၼ်ႉ သႂ်ႇၵေႃႈလႆႈ ၵူဝ်ဢမ်ႇၵိၼ်။ လႄႈၵေႃႈ မီးဢၼ်ၼႆႉ ငႃး ၽိင်ႈၸဵဝ် ႁွမ်ၶၢဝ်ၶႃႈ ႁွမ်ၶၢဝ်ၶူဝ်ႈ ငႃး မီးၶူဝ်ႈ ၼႆႉၶႃႈ ဢၼ်ၼႆႉ ယဝ်ႉၶႃႈ ဢၼ်ၼႆႉ ဝၢၼ်ၼႃႇ။ ၼႆႉၶႃႈ ၶဝ်ႈသဵၼ်ႈ တီႈႁႂ်ႈတႅဝ်းမႃးၵႆႇ ဢဝ်မႃးၸိမ်ႈဢဝ် ႁႃႉ မႃးတႄႉ ၵိၼ်ဢဝ်ဝႃႈၼႃႇ ၵိၼ်ဢဝ် ၵပ်းၼင်ပွင် ၼင်ပွင် ႁၼ်ၼႆႉ ႁဝ်းၽွင်ႈၵႃႈ သႂ်ႇၶႆႇၵႆႇတူဝ်ႈ မၼ်းႁွမ် မၼ်းႁွမ် မၼ်းသူမ်ႈဢိတ်းဢိတ်း မၢၵ်ႇၶိူဝ်သူမ်ႈ သူမ်ႈဢိတ်းၼေႃႈ။ သူမ်ႈလေႃႇ။ မၼ်းၸဵမ် ၸၢင်ႈ ၸဵမ်ၼႃႇ။ ၼၼ်ႉ သႂ်ႇငၢႆႈ ၼိူဝ်ႉပႃၵေႃႈ ဝၢၼ်ၼႃႇ။ မၼ်းႁွမ် ႁွမ်ငႃး။ မၼ်းမီးၽၵ်းမီႇ မၼ်းႁွမ် ၽၵ်းမီႇလႅင် ၸဵမ်ဢိတ်း ၸဵမ်ဢႃႈ။ ၵႃႈၼမ်ႉတႃလႆဢႃႈ ၼမ်ႉလၢႆးၵေႃႈလႆဢႃႈ ၵိၼ်ၸၢင်ႈၵၼ်ၼႃႇ။ လႆႈလႆႈ။ ၵမ်ႈၽွင်ႈဢႃႈ ၸႅမ်ႈတႄႉ။ ၸႅမ်ႈတႄႉ ႁူႉၼႆၼေႃႈ။ ၵူၼ်းႁဵတ်းၼႆႉၼေႃႈ။ ဝႃႈၼႃႇ ၶဝ်ႈၵွင်ႈ ႁၢၵ်ႈထႆး ၸၢင်ႈလႆႈၶႃႈ ၵေႃႉၼႆႉ။ တၢင်းပုၼ်ႉ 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 ႁဵတ်းၼၼ်ႉ ဝႃႈႁႃႉ ၶဝ်ႈသဵၼ်ႈ ၶဝ်ႈသဵၼ်ႈၼမ်ႉပႃ။